မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ် ၵူႈၸဝ်ႈၵူႈၵူၼ်းယူႇၶႃႈၼေႃႈ။ တွၼ်ႈတႃႇဝူင်ႈၼႆႉတႄႉ ၶႃႈႁဝ်းတေဢဝ်လွင်ႈ ယွၼ်ႉၶုတ်းၶမ်းၽိူၵ်ႇ ၼႂ်းဢိူင်ႇမိူင်းၵူဝ်း ၸႄႈဝဵင်းတႃႈၶီႈလဵၵ်းလႄႈ ၵူၼ်းၼႂ်းပိုၼ်ႉတီႈၶဝ် လႆႈထူပ်းတၢင်းယၢပ်ႇၽိုတ်ႇယူႇၼႆၼၼ်ႉ မႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶဝ်ၶႃႈဢေႃႈ။ မိူင်းတႆးႁဝ်းၶႃႈၼႆႉ မီးၶူဝ်းၶွင်တႂ်ႈလိၼ်ၼိူဝ်လိၼ် ဢၼ်မီးၵႃႈၶၼ်တင်းၼမ်။ ၶွမ်ႇပၼီႇၼႂ်းမိူင်းၼွၵ်ႈမိူင်း ပႃးၸဵမ်လူင်ပွင်ၸိုင်ႈလႄႈသိုၵ်းမၢၼ်ႈ ၶႂ်ႈမႃးၶုတ်း ၶႂ်ႈမႃးဢဝ် တွၼ်ႈတႃႇပၢႆးမၢၵ်ႈမီးပိူင်လဵဝ်ၵူၺ်း။ ဢမ်ႇဝူၼ်ႉတႃႇၵူၼ်းၼႂ်းပိုၼ်ႉတီႈ ဢမ်ႇဝူၼ်ႉတႃႇသိင်ႇဝႅတ်ႉလွမ်ႉ ယဵတ်ႈမွၼ်ငိုၼ်းၸဝ်ႈၼႃႈတီႈၼႂ်းပိုၼ်ႉတီႈသေ ၶႂ်ႈဢဝ်သင်သႂ်ႇဢဝ်ယူႇတိၵ်းတိၵ်းလႄႈ ၵူၼ်းၼႂ်းပိုၼ်ႉတီႈၵေႃႈ ထူပ်းတၢင်းယၢပ်ႇ လႄႈ ၶၢမ်ႇလွင်ႈႁၢႆႉၸႃႉ။ ၼႂ်းဢိူင်ႇမိူင်းၵူဝ်း ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၼႆႉ ယွၼ်ႉဢွၵ်ႇၶမ်းၽိူၵ်ႇလႄႈ ၶွမ်ႇပၼီႇၶဝ် ဢွၼ်ၵၼ်မႃးၶုတ်း ၸဵမ်မိူဝ်ႈပီ 2007။ ၵပ်းၵၢႆႇလွင်ႈၼႆႉသေ ၸုမ်းၼၢင်းယိင်းလႃးႁူႇ Lahu Women Organization LWO ၸတ်းႁဵတ်းပၢင်သပ်းလႅင်းၸႅင်ႈၶၢဝ်ႇ မိူဝ်ႈဝၼ်းထီႉ 8 လိူၼ်မေႇ အစီရင်ခံစာကို တင်ပြချင်တဲ့အတွက် ဖြေကြားပေးမယ့်သူကတော့ မအေးမြင့်နဲ့ မနန်းတို့ ဖြစ်ပါတယ်။ ၸုမ်းၼၢင်းယိင်းလႃးႁူႇ LWO လၢတ်ႈဝႃႈ ယၢမ်းလဵဝ် ဝၢၼ်ႈလႃးႁူႇ ဢႃးၶႃႇ တႆး ပႅတ်ႇဝၢၼ်ႈ လင်ႁိူၼ်း 393 လင် ႁူဝ်ၵူၼ်းမွၵ်ႈ 2000 ၼႆႉ လႆႈထူပ်းတၢင်းယၢပ်ႇ။ တီႈၵႄႇသုတ်း ၼႃး 92 ဢေႇၶိူဝ်ႇၵေႃႈ လူႉလႅဝ် ယွၼ်ႉၶူင်းၵၢၼ်ၶုတ်းၶမ်းၽိူၵ်ႇ။ သူၼ်ႁႆႈၼႃးၶွင်ၵူၼ်းၼႂ်းပိုၼ်ႉတီႈၵေႃႈ ၶွမ်ႇပၼီႇၶဝ် တဵၵ်းၵႃႈၶၼ်သေသိုဝ်ႉ။ သူၼ်ၵမ်ႈၽွင်ႈသမ်ႉ ထုၵ်ႇယိုတ်းဢဝ်လၢႆ မၵ်းမၼ်ႈပဵၼ်ၼႃႈလိၼ်ႁၢမ်ႈၶဝ်ႈ ႁဵတ်းႁႂ်ႈၸဝ်ႈသူၼ်ဢမ်ႇၸၢင်ႈၽုၵ်ႇသွမ်ႈ။ ယွၼ်ႉလူတ်ႉလူင်လႄႈ တၢင်းၵေႃႈလူႉၵွႆ ပေႃးၶၢဝ်းၾူၼ်ၶၢဝ်းႁိုဝ်ႉမႃးၼႆၸိုင် ၵႂႃႇယၢပ်ႇမႃးယၢပ်ႇ။ ဒီနဂေါ်ဝါရွာလူတွေလည်း ဝေါ်ဘီရှင်မှာ သူတို့ထားပြီးမှ တောင်းတယ်။ ဒါပေမဲ့ ဝေါ်ဘီရှင်အနေနဲ့ သူတို့ရွာတစ်ခုမှာ ဒီရေပိုက်လိုင်း တွယ်ပေးတဲ့ဟာ တစ်ကြိမ်ပဲ သူတို့အကူအညီပေးလို့ရတယ်။ သူတို့နှစ်ကြိမ် အကူအညီပေးလို့မရဘူးဆိုတော့ ၼၢင်းယိင်းလႃးႁူႇ လၢတ်ႈထႅင်ႈဝႃႈ ၵၢၼ်ၶုတ်းၶမ်းၽိူၵ်ႇၼႆႉ ဢမ်ႇမီးၽွၼ်းလီ တွၼ်ႈတႃႇၵူၼ်းၼႂ်းပိုၼ်ႉတီႈသင်။ ၶွမ်ႇပၼီႇၶဝ် ႁွင်ႉမႃးလုၵ်ႈလဵင်ႉတီႈမိူင်းမၢၼ်ႈယဝ်ႉလႄႈ ၵူၼ်းၼႂ်းပိုၼ်ႉတီႈ ယွၼ်းႁဵတ်းၵၢၼ်ၵေႃႈဢမ်ႇလႆႈ။ ယွၼ်ႉၶုတ်းၶမ်းၽိူၵ်ႇလႄႈ ၼမ်ႉႁွင်ႈၼမ်ႉၵႄးၵေႃႈ ၶုၼ်ႇဢူၼ် ဢမ်ႇၸၢင်ႈၸႂ်ႉ။ လွင်ႈတၢင်းယၢပ်ႇၸိူဝ်းၼႆႉ ပေႃးၵႂႃႇလၢတ်ႈၼႄၶွမ်ႇပၼီႇသမ်ႉဝႃႈ လႆႈဢၶႂၢင်ႉတီႈၸဝ်ႈၼႃႈတီႈယဝ်ႉလႄႈ ၸင်ႇႁဵတ်း။ ယွၼ်ႉလႆႈလူင်းတိုၼ်းငိုၼ်းဝႆႉၼမ်လႄႈ ဢမ်ႇၸၢင်ႈႁူၼ်ပၼ်။ ၵူၼ်းဝၢၼ်ႈၶၢႆႉယူႇတၢင်ႇတီႈၼႆႉ ပဵၼ်လၢႆးၵႄႈလိတ်ႈဢၼ်ငၢႆႈလိူဝ်ပိူၼ်ႈ ဝႃႈၼႆ။ မိခင်ကတော့ ပိုပြီးမှ ဒုက္ခရောက်တယ်။ ဒီရေကို ဟိုအဝေးကနေ ကီလိုဝက် နာရီဝက်ရှိတဲ့ နေရာတွေမှာ ရေဘိုးတွေ တိုင်ပြီးမှ ရေသွားခရတယ်နော်။ အဝတ်အစားတွေ လျှော်တဲ့အချိန်မှာဆိုရင်လည်း အရင်တုန်းကဆိုရင် သူတို့ မႄႈႁိူၼ်းၶဝ် လႆႈယၢပ်ႇၽိုတ်ႇတႄႉတႄႉ။ မိူဝ်ႈၵူႈပွၵ်ႈတႄႉ ပေႃးၶၢဝ်းလုၵ်ႈဢွၼ်ႇၼွၼ်းဝၼ်းၼႆ ယင်းၸၢင်ႈလႅၼ်ႈၵႂႃႇသၵ်ႉၶူဝ်း။ မိူဝ်ႈလဵဝ်တႄႉ လႆႈၸေးလုၵ်ႈဢွၼ်ႇသေ ၵႂႃႇသၵ်ႉၵႂႃႇတဵၵ်း ၼႂ်းႁူၺ်ႈၼႂ်းလွႆ တီႈဢၼ်လႆႈၵႂႃႇၶၢဝ်းတၢင်းမွၵ်ႈ 30 မိၼိတ်ႉ။ မိူဝ်ႈၵူႈပွၵ်ႈတႄႉ ၼၢင်းယိင်းၶဝ် ၵႂႃႇၼႂ်းထိူၼ်ႇ ႁႃၼေႃႇ ႁူဝ်မႆႉႁူဝ်တွၵ်ႇ ႁၢၵ်ႈၶိူဝ်းယႃႈယႃသေ ၶၢႆႈၵိၼ်လဵင်ႉတွင်ႉ လဵင်ႉၼႃႈႁိူၼ်းလႄႈ တႃႇလုၵ်ႈဢွၼ်ႇႁဵၼ်းလိၵ်ႈႁဵၼ်းလၢႆး။ မိူဝ်ႈလဵဝ်တႄႉ ယွၼ်ႉထိူၼ်ႇပႃႇ သိင်ႇဝႅတ်ႉလွမ်ႉ လူႉၵွႆလႄႈ ဢမ်ႇၸၢင်ႈၵႂႃႇႁႃယဝ်ႉ။ ယွၼ်ႉၼၼ်လႄႈ ၼၢင်းယိင်းၶဝ် လႆႈႁဵတ်းမႄႈမွၵ်ႇယႃႈသေ ၸွႆႈၼႃႈႁိူၼ်းၶဝ်။ ၼၢင်းယိင်းဢွၼ်ႇၼႂ်းဝၢၼ်ႈ ပႅတ်ႇဝၢၼ်ႈ မွၵ်ႈ 30% ၼႆႉ မိူဝ်ႈလဵဝ် လႆႈပဵၼ်မႄႈမွၵ်ႇယႃႈဝႆႉယဝ်ႉ။ အဲ့ဒါကြောင့် ဒီအမျိုးသမီးတွေအတွက် ပိုပြီးမှ စီးပွားရေးက ခက်ခဲမှု ဖြစ်လာတယ်။ ဖြစ်လာတော့ ဒီအဓိက သူတို့ ဒီခန္ဓာကိုယ်ရေးပြီးမှ မိသားစုကို ကူညီရတဲ့ အဆင့်ထိ ရောက်သွားတယ်။ မႃႉဢေးမိၼ်း လၢတ်ႈထႅင်ႈဝႃႈ တႃႇႁႂ်ႈလူင်ပွင်ၸိုင်ႈ တေလႆႈႁူႉလွင်ႈၼႆႉ လုၵ်ႉတီႈသိုဝ်ႇမီႇတီႇယႃႇၵေႃႈလီ ၽွင်းတႅၼ်းၵူၼ်းမိူင်းၼၼ်ႉၵေႃႈလီ ၸုမ်းၼၢင်းယိင်းလႃးႁူႇၶဝ် တေၶတ်းၸႂ်လၢတ်ႈၼႄ။ ယွၼ်ႉဝႃႈ ၶူင်းၵၢၼ်ၶုတ်းၶမ်းၽိူၵ်ႇၼႆႉ ပေႃးၽႄႈၵႂႃႇထိုင်တႃႈလိူဝ်ႇ ပႃႇလႅဝ်း ၵဵင်းလၢပ်ႈ ၸိူဝ်းၼႆႉၼႆ ၵူၼ်းၼႂ်းပိုၼ်ႉတီႈၶဝ် တေလႆႈထူပ်းတၢင်းယၢပ်ႇလိူဝ်မႃးထႅင်ႈ။ တင်ႈတႄႇမိူဝ်ႈ 2007 ၶွမ်ႇပၼီႇၸၢႆးလၢဝ်ႁိူင်း မိၼ်းဢူးဢွင်ႇ ႁဵင်းလိၼ်းသၢၼ်ႇ သၢၼ်ပႃႇရမီႇ ဝုၼ်ႇၼႃႉ တဵင်းတၢၼ်းၶဝ် မႃးၶုတ်းၶမ်းၽိူၵ်ႇသေ ၶၢႆပၼ်ထႆးတင်းၶႄႇ။ ၼႂ်းပီၼႆႉၵူၺ်း ၶွမ်ႇပၼီႇမီးမႃး 15 ဢၼ် ဝႃႈၼႆ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။